ၼၢင်းယိင်းၵူၼ်းဝၼ်းပုတ်ႉ ဢၼ်ယင်းတိုၵ်ႉႁႃၵေႃႉႁၵ်ႉ ဢမ်ႇၼၼ်ၵေႃႈ ၵေႃႉတႄႇၸၢတ်ႈပၢၼ်ၼႆၶႃႈၼေႃႈ။ သမ်ႉၶႂ်ႈတႄႇၸွမ်း ၼၢမ်ႇၵူၼ်းၸၢႆး ဢၼ်တေဢမ်ႇတူၵ်းတႂ်ႈဝၢင်းၶႃလႄႈ တႂ်ႈၽႃႇတိၼ်သွင်ၶွၼ်ၼႆၶႃႈၼေႃႈ။ လၢႆးတူၺ်းမၼ်းတေပဵၼ်ၸိူင်ႉႁိုဝ်လႃႇၼႆ တႂ်ႈၵၢင်တီႈၼႃႈဢူၵ်းၼၼ်ႉ တေပဵၼ်ၽူႈယိင်းၵေႃႉလဵဝ်ၶႃႈၼေႃႈ။ တႂ်ႈဝၢင်းၶႃလႄႈ တႂ်ႈၽႃႇတိၼ် တီႈၼိူဝ်ႁူဝ်လႄႈ ၼိူဝ်ႁူဝ်မၢၵ်ႇသွင်ၶွၼ်ၼၼ်ႉ တေပဵၼ်ၵူၼ်းၸၢႆးၼႆၶႃႈဢေႃႈ။ ႁႂ်ႈလိူၵ်ႈၺႃးၼၢမ်ႇၵူၼ်းၸၢႆး လုၵ်ႈဝၼ်းၵူၼ်းၸၢႆး ဢၼ်ယူႇၼိူဝ်ႁူဝ်ႁဝ်းၵေႃႈလီ ၼိူဝ်ႁူဝ်မၢၵ်ႇႁဝ်းသွင်ၶွၼ်ၼၼ်ႉၵေႃႈလႆႈၼႆၶႃႈဢေႃႈ။ ႁႂ်ႈလွတ်ႈပၼ်တႂ်ႈဝၢင်းၶႃၼၼ်ႉလႄႈ တႂ်ႈၽႃႇတိၼ်ၼၼ်ႉၶႃႈၼေႃႈ။ တွၼ်ႈတႃႇၵူၼ်းဝၼ်းပုတ်ႉၶဝ်ၵေႃႈ ပေႃးဝႃႈလွတ်ႈပၼ်ၵူၼ်းဝၼ်းၸၼေႇၼႆၶႃႈၼေႃႈ။ ယဝ်ႉၵေႃႈ ၵူၼ်းၸၢႆးဝၼ်းသုၵ်းၼႆၶႃႈၼေႃႈ လႄႈ ၵူၼ်းၸၢႆးဝၼ်းတိတ်ႉၼႆၶႃႈဢေႃႈ။ ၵူၼ်းၸၢႆးဝၼ်းတိတ်ႉလႄႈတင်းဝၼ်းသုၵ်းၼႆႉ တေတူၵ်းတႂ်ႈၽႃႇတိၼ် ၼၢင်းယိင်းဝၼ်းပုတ်ႉၶႃႈ။ ၵူၼ်းၸၢႆးဝၼ်းၸၼေႇသမ်ႉ တေတူၵ်းတႂ်ႈဝၢင်းၶႃ ၼၢင်းယိင်းဝၼ်းပုတ်ႉၼႆၶႃႈဢေႃႈ။ သင်ဝႃႈၵူၼ်းၸၢႆးၶႂ်ႈတႄႇၼႃႈႁိူၼ်းႁေ ၼင်ႇႁိုဝ်တေဢမ်ႇတူၵ်းတႂ်ႈဝၢင်းၶႃၼၢင်းယိင်း တူၵ်းတႂ်ႈဝၢင်းၶႃ တူၵ်းတႂ်ႈၽႃႇတိၼ်ၼၢင်းယိင်းၼႆၸိုင် ပွင်ႇဝႃႈ ၵၢမ်ႇၸႃႇတႃႇတူဝ်ၸဝ်ႈၵဝ်ႇၼၼ်ႉ ယၢမ်ႈဝႆႉၼႆၶႃႈဢေႃႈ။ ယွၼ်ႉဝႃႈတူၵ်းဝႆႉတီႈတႅမ်ႇၼၢင်းယိင်းၶဝ်။ ၵမ်းၼႆႉ ႁဝ်းမႃးတူၺ်းၽွၼ်းလီၽွၼ်းၸႃႉမၼ်း။ သင်ဝႃႈလုၵ်ႈဝၼ်းၸဝ်ႈၵဝ်ႇၼႆႉ တူၵ်းတႂ်ႈဝၢင်းၶႃၼၢင်းယိင်းၼႆၸိုင် ႁဝ်းလၢတ်ႈသူပ်းလၢတ်ႈၵႂၢမ်းၵေႃႈ ပိူၼ်ႈဢမ်ႇဢဝ်သူပ်းဢဝ်ၵႂၢမ်း၊ လုၵ်ႈလၢင်းၼၢင်းမေးႁဝ်းၵေႃႈ ဢမ်ႇဢဝ်သူပ်းဢဝ်ၵႂၢမ်း တေၸၢင်ႈႁဵတ်းသြႃႇႁဝ်းၵွၼ်ႇၼႆၶႃႈၼေႃႈ။ ႁဝ်းၵႂႃႇလၢတ်ႈသူပ်းလၢတ်ႈၵႂၢမ်းတီႈပိူၼ်ႈၼႆၵေႃႈ ပိူၼ်ႈတေဢမ်ႇယုမ်ႇဢမ်ႇယမ်ႁဝ်း။ ႁဝ်းၵႂႃႇယွၼ်းယိမ်ငိုၼ်းၵေႃႈလီ ႁဝ်းတေႁဵတ်းသင်ၵေႃႈယဝ်ႉ လွင်ႈၼႃႈၵၢၼ်ၵေႃႈလီ ပိူၼ်ႈတေဝႃႈ ႁွင်ႉမေးမႂ်းမႃးၵွၼ်ႇ၊ ႁွင်ႉမေးမႂ်းမႃးၵွၼ်ႇလႄႈ ႁဝ်းၸင်ႇတေယုမ်ႇ ႁဝ်းၸင်ႇတေပွႆႇဝၢင်းၼၼ်ႉၼေႃႈ။ မၼ်းဝႃႈ ႁဝ်းၸင်ႇႁပ်ႉၼႃႈၵၢၼ်သူၼႆၶႃႈၼေႃႈ၊ ႁဝ်းၸင်ႇပၼ်သူယိပ်းငိုၼ်း ႁဵတ်းၸိူင်ႉၼႆၶႃႈဢေႃႈ။ သင်ဝႃႈလုၵ်ႈဝၼ်းၸဝ်ႈၵဝ်ႇၼႆႉ သမ်ႉမီးတီႈၼိူဝ်ႁူဝ်မၢၵ်ႇၼၢင်းယိင်းလႄႈ ၼိူဝ်ႁူဝ်ၼၢင်းယိင်းၼၼ်ႉၼႆ တူဝ်ၸဝ်ႈၵဝ်ႇတေပဵၼ်ၵူၼ်းပွင်ၼႃႈႁိူၼ်း လႄႈ လုၵ်ႈလၢင်းၼၢင်းမေးႁဝ်းၼႆၵေႃႈ ထွမ်ႇဢဝ်သူပ်းဢဝ်ၵႂၢမ်းႁဝ်းသေ ဢမ်ႇၵႃး တေမေႃဢွၼ်ပိူၼ်ႈၼပ်ႉယမ်ႁဝ်းၼႆၶႃႈဢေႃႈ။ မၼ်းတေမီးဢူႈမီးၽုင်းဝႆႉၼႆၶႃႈၼေႃႈ။ ႁဝ်းလၢတ်ႈသူပ်းၵႂၢမ်းၼႆၵေႃႈ တေမီးၵႃႈၶၼ်တေႃႇတီႈၼႂ်းႁူပိူၼ်ႈၼႆၶႃႈဢေႃႈ။ ဢူၺ်းၵေႃႉၶဝ် တေၵႆႉႁၼ်ၵမ်ႈၼမ်ၼႆၶႃႈၼေႃႈ။ မၢင်ၵူႈမၢင်ၵူႈၼႆႉ မေးၶဝ်ႁဵတ်းသြႃႇၼႃႈႁိူၼ်းၼႆၶႃႈၼေႃႈ။ ၵူၺ်းၼႃႇဝႃႈ မႄႈယိင်းၼႆၵေႃႈ တေထူပ်းတၢင်းယၢပ်ႇၽိုတ်ႇမိူၼ်ၵၼ်ၶႃႈ။ သင်ဝႃႈ ၵၢမ်ႇၸႃႇတႃႇၵူၼ်းၸၢႆး တူၵ်းတႂ်ႈဝၢင်းၶႃ တူၵ်းတႂ်ႈၽႃႇတိၼ်ၼႆ ထူပ်းတၢင်းယၢပ်ႇၽိုတ်ႇၸိူင်ႉႁိုဝ်လႃႇၼႆ ၵႃႈပဵၼ်လွင်ႈၼႃႈၵၢၼ်လႄႈ လွင်ႈၼႃႈႁိူၼ်း ၸဵမ်ၶဝ်ႈၼမ်ႉတၢင်းၵိၼ် ၸဵမ်ႁိၼ်တိၼ်တေႃႇႁူဝ်ၼႆ ပဵၼ်ၼၢင်းယိင်းပွင်ပၼ်မူတ်းၼႆၶႃႈဢေႃႈ။ ၵူၼ်းၸၢႆးၼႆႉ ဢမ်ႇႁူႉသင်သေဢိတ်းၼႆၶႃႈၼေႃႈ။ သင်ဝႃႈ ၼၢမ်ႇၵူၼ်းၸၢႆးၼႆႉ တူၵ်းတႂ်ႈဝၢင်းၶႃလႄႈ တူၵ်းတႂ်ႈၽႃႇတိၼ်ၼႆ ၵူၼ်းၸၢႆးၵေႃႉၼၼ်ႉ တေၵႆႉႁႃလွင်ႈတၢင်းလဵတ်ႇလွင်ႈတၢင်းမႆႈမႃးပၼ်ၽူႈယိင်းၼႆၶႃႈၼေႃႈ။ ယဝ်ႉၵေႃႈ ၼႃႈႁိူၼ်းၵေႃႈ ဢမ်ႇပေႃးသူႈမူၼ်ႈသိူဝ်းၼႆၶႃႈဢေႃႈ။ သင်ဝႃႈ လုၵ်ႈဝၼ်းၵူၼ်းၸၢႆးၼၼ်ႉ မီးၼိူဝ်ႁူဝ်လႄႈ ၼိူဝ်ႁူဝ်မၢၵ်ႇၼၢင်းယိင်းၼႆၸိုင် ပွင်ႇဝႃႈ ၵူၼ်းၵေႃႉၼၼ်ႉၼႆႉ ၼႃႈႁိူၼ်းသမ်ႉဝႃႈ ဢမ်ႇပဵၼ်သထေးၵေႃႈ မၼ်းၵေႃႈမီးလွင်ႈတၢင်းသိူဝ်းယူႇၼႆၶႃႈဢေႃႈ။ သင်ဝႃႈ ၵၢမ်ႇၸႃႇတႃႇၵူၼ်းၸၢႆးၼၼ်ႉၼႆႉ တူၵ်းတႂ်ႈဝၢင်းၶႃၼႆသမ်ႉ ႁဝ်းမီးငိုၼ်းၶမ်းတၢၼ်ႇႁိုဝ်ၵေႃႈ ႁဝ်းဢမ်ႇမီးတၢင်းမူၼ်ႈတၢင်းပျေႃႇလႆႈ တေမီးလွင်ႈသုယုင်ႈ လွင်ႈၼႃႈႁိူၼ်း လွင်ႈလဵတ်ႇလွင်ႈမႆႈတႃႇသေႇၼႆၶႃႈဢေႃႈ။ ဢၼ်ၼႆႉၵေႃႈ တွၼ်ႈတႃႇၵူၼ်းတူဝ်ထူပ်းတႄႉၵေႃႈ တေႁူႉယူႇတီႈတူဝ်တီႈၸႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢိင်ဢဝ်မႃးတီႈၼိူဝ်ယူႇထုပ်ႉၼႆၶႃႈၼေႃႈ။ ၶႃႈဢဝ်ၶႅပ်းႁၢင်ႈမၼ်းသေ ၶိုၼ်းမႃးၶႆႈမွၵ်ႇလၢတ်ႈပၼ်ဢူၺ်းၵေႃႉၶဝ်ၶႃႈ။ တီႈၼႂ်းၶႅပ်းႁၢင်ႈၼၼ်ႉ ဢူၺ်းၵေႃႉၶဝ်တူၺ်းၼႆၶႃႈၼေႃႈ။ ၽူႈယိင်းၼၼ်ႉ တေမီးတႂ်ႈၵၢင် တေမီးတီႈၼႃႈဢူၵ်းၼႆၶႃႈ။ ဢၼ်လွမ်ႉႁွပ်ႈ ဢၼ်ပဵၼ်လုၵ်ႈဝၼ်းတႃႇႁူၵ်းၵေႃႉၼၼ်ႉ တေပဵၼ်ၵူၼ်းၸၢႆးၼႆၶႃႈၼေႃႈ။ ၽႂ်တေတိုၵ်ႉႁႃၵေႃႉႁၵ်ႉၵေႃႉမၼ်ႈၵေႃႉပႅင်းယူႇၼႆၵေႃႈ ၶႂ်ႈၸႂ်ႉဢဝ်ၵႂႃႇၸႂ်ႉ ဢဝ်ၵႂႃႇတူၺ်းၼႆၵေႃႈလႆႈၼႆၶႃႈ။ သင်ဝႃႈၵူၼ်းတႄႇၵႂႃႇယဝ်ႉၵေႃႈ ဢၼ်ၼၼ်ႉၵေႃႈ တေလႆႈဝႃႈပဵၼ်ဝူတ်ႈပဵၼ်ၵၢမ်ႇ မီးဝူတ်ႈမီးၵၢမ်ႇတေႃႇၵၼ်ၼႆၶႃႈၼေႃႈ။ သၢႆႁႂ်ႈမၼ်းပူၼ်ႉ သၢႆႁႂ်ႈမၼ်းပေႇၵၼ်သေ ၸၢတ်ႈၼႆႉၼႆ ၸၢတ်ႈတေမႃး ၼင်ႇႁိုဝ်ႁဝ်းပေႃးတေလႆႈၵႂႃႇၺႃးတီႈလီတီႈငၢမ်းၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢိင်ဢဝ်မႃးတီႈၼိူဝ်ယူႇထုပ်ႉၼႆၶႃႈၼေႃႈ။ သင်ဝႃႈဝီႇတီႇဢူဝ်ႇႁူဝ်ၼႆႉ မီးၽွၼ်းလီတွၼ်ႈတႃႇဢူၺ်းၵေႃႉၶဝ်ၼႆၸိုင် ၶႅၼ်းတေႃႈယႃႇလိုမ်းတိတ်းတၢမ်းလႄႈ တဵၵ်းလၢႆႉတဵၵ်းသျႄးပၼ်ၽွင်ႈၶႃႈ။ မႂ်ႇသုင်ၶႃႈ။